မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ မွၵ်ႈၶၢဝ်းယၢမ်းဝၢႆးဝၼ်း 5 မူင်းပၢႆ တေႃႇထိုင်မိူဝ်ႈၼႆႉ ၵၢင်ၼႂ် 3 မူင်းပၢႆၼႆႉ သိုၵ်းမၢၼ်ႈလမ်းယိုဝ်းၵွင်ႈပွႆႇမၢၵ်ႇသႂ်ႇ တီႈၼႂ်းပွၵ်ႉသူၺ်ႇၽီႇဢေး ဝဵင်းၾၢႆၶုၼ်လႄႈ ႁဵတ်းႁႂ်ႈၵူၼ်းဝၢၼ်ႈၺႃးၸၢၵ်ႈမၢၵ်ႇမၢတ်ႇၸဵပ်းၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပဵၼ်ပၢင်တိုၵ်းတႄႉဢမ်ႇၸႂ်ႈ။ သိုၵ်းမၢၼ်ႈၶဝ်လမ်းလိမ်းသေ ယိုဝ်းၶဝ်ႈမႃးပွႆႇမၢၵ်ႇၸိူဝ်းၼႆႉလႄႈ ႁဵတ်းႁႂ်ႈလုင်းၵေႃႉၼိုင်ႈ ဢႃႇယုမွၵ်ႈ 60 ပၢႆၼႆႉ တိူဝ်ႉၺႃးၸၢၵ်ႈမၢၵ်ႇမၢတ်ႇၸဵပ်းတီႈၶႅၼ်။ ယွၼ်ႉသိုၵ်းမၢၼ်ႈလမ်းယိုဝ်းၵွင်ႈပွႆႇမၢၵ်ႇသႂ်ႇ တီႈၼႂ်းပွၵ်ႉသူၺ်ႇၽီႇဢေးလႄႈ ႁဵတ်းႁႂ်ႈၶူဝ်းၶွင်ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လူႉသုမ်းလူႉၵွႆတင်းၼမ်။ ၵူၼ်းမိူင်းၵေႃႈဢမ်ႇႁတ်းယူႇသဝ်းတီႈႁိူၼ်း ထိုင်မိူဝ်ႈၼႆႉ ၵၢင်ၼႂ်မွၵ်ႈ 5 မူင်းပၢႆၼႆႉ ဢွၼ်ၵၼ်ပၢႆႈဢွၵ်ႇမႃး မီးဝႆႉတီႈၵျွင်းမုၼ်ၸဝ်ႈယဝ်ႉ။ တေႃႇထိုင်ယၢမ်းလဵဝ် ပႆႇလႆႈၵိၼ်ၶဝ်ႈၵိၼ်ၼမ်ႉသင်ၼႆၶႃႈ။ ၼႂ်းဝၼ်းထီႉ 26 ၼႆႉၵူၺ်းၼင်ႇၵဝ်ႇ မွၵ်ႈၶၢဝ်းၵၢင်ၼႂ်မွၵ်ႈ 10 မူင်းၼႆႉ တီႈၼႂ်းပွၵ်ႉၺွင်ႇပျီႇတႃႇၵေႃႈ သိုၵ်းမၢၼ်ႈၶဝ်ယိုဝ်းၵွင်ႈၸွမ်းၼႂ်းပွၵ်ႉ လမ်းယိုဝ်းၵႂႃႇၵူႈႁူးၵူႈတၢင်းလႄႈ ႁဵတ်းႁႂ်ႈၵူၼ်းမိူင်းသွင်ၵေႃႉမၢတ်ႇၸဵပ်းဝႆႉ။ ယၢမ်းလဵဝ်သူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းတူၼ်ႈတီးယဝ်ႉၼႆၶႃႈ။ ပူၼ်ႉမႃးသွင်သၢမ်ဝၼ်းၼႆႉ ပၢင်တိုၵ်းပဵၼ်ၸွမ်းၵွင်းလွႆ ႁိမ်းဝဵင်းၾၢႆၶုၼ်ယူႇသေတႃႉ မိူဝ်ႈလဵဝ်တႄႉဢမ်ႇပဵၼ်ပၢင်တိုၵ်း။ သိုၵ်းမၢၼ်ႈမႃးဢဝ်တီႈယူႇၸွမ်းၼႂ်းဝဵင်းၼႂ်းပွၵ်ႉသေ ၶဝ်ႈယိုဝ်းၵႂႃႇၸွမ်းၼႂ်းပွၵ်ႉၼႂ်းၾၢႆၼႆၶႃႈ။ ဝၢႆးလင်သိုၵ်း PDF ၶဝ်ႈလူမ်ႇတပ်ႉမၢၼ်ႈ 336 ဝဵင်းၾၢႆၶုၼ် ပိုတ်းယိုဝ်းသိုၵ်းမၢၼ်ႈတၢႆႁႃႈၵေႃႉ ယိုတ်းဢဝ်ၵွင်ႈၵၢင်ႇသိုၵ်းမၢၼ်ႈမႃး မိူဝ်ႈဝၼ်းထီႉ 23 လိူၼ်ဢွၵ်ႇထူဝ်ႇပႃႇၼၼ်ႉသေ သိုၵ်းမၢၼ်ႈၶိုၼ်းဢဝ်လၢႆးမိူၵ်ႈမႂ်ႇ ၶဝ်ႈယိုဝ်းၼႂ်းပွၵ်ႉၼႂ်းၾၢႆဝဵင်းၾၢႆၶုၼ်မႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။